ၸႂ်ၶေႃႈတၢင်းၶႆႈ သူတေပီႈၶႆႈမႃးၶႂၢမ်းႁူဝ်မူၺ်။ သူတေၼွၼ်းၶႆႈၸႂ်ဝၼ်းတူၺ်းလူး သႅင်ၼွင်ႉၼွၼ်းၶမ်ႈၶိုၼ်းၼႆႉ ပီႈ ႁႂ်ႈဝႃႈၽၼ်းၶွပ်ႈၸႂ်ပီႈမႃး တေတေၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း ၽၼ်းၶွပ်ႈၸႂ်ပီႈမႃး တေတေၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း။ ပီႈဢိူၺ်း ၼွင်ႉပီႈၸဝ်ႈၽၼ်းၽွင်ႈ ပီႈ ၼွင်ႉပီႈၽၼ်းယွင်ႈ ပဵၼ်ၸႂ်ပီႈၼႃႈ ယၢမ်းမိူဝ်ႈၽွင်ႈ ၶဵင်ႇလိူၵ်ႈဝႆႉသေသွၼ်း ၽွင်ႈၼၼ်ႉ ၽွင်ႈၼၼ်ႉႁဝ်း ဝၼ်းမႄႈဢူႈ ၸိူင်ႉႁိုဝ်ၵွမ်ႈၵႂၢင်ႈ သူထိုင်တီႈပေႃး လႆႈဢဝ်တြႃးဢွၼ်ႇဝၼ်းလဝ်ႈ သွင်လုၵ်ႈဝၼ်းၸႂ် ထိုင်တီႈပေႃး လႆႈဢဝ်တြႃးဢွၼ်ႇဝၼ်းလဝ်ႈ သွင်လုၵ်ႈဝၼ်းၸႂ် သူဝႃႈ သူဝႃႈ။ ၼၢင်းပုၵ်ႉၼၢင်းပီႈ ပေႃးၶႂ်ႈမိူဝ်းသွင်ၼႂ်းလွႆ ၵိၼ်ၵွႆမွၵ်ႇမၼ်း ႁၢင်ႈတေၶၼ်ၶၼ်ၶူမ်ၶူမ် ဢူမ်ဢိုၼ်လူင်းၶေႃး ဢူဝ်ႈၼူဝ်ႈ ဢူဝ်ႈၼူဝ်ႈ ပႆႇမႃးသုၵ်ႉသွၼ်မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ပီႈလႄႈၼၼ်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵုမ်ႇၼႃႈပွင် ၽေႃႇသူႁဝ်း သူႁဝ်း။ ပီႈဢိူၺ်း ၼၢင်းပီႈၸဝ်ႈတဵၵ်းႁပ်ႉ တိုၵ်ႉထၢတ်ႇၵႄႈမႄႈၼမ်ႉၼမ်ႁႅင်း လႆႈထႅင်ႈတၢင်းယၢပ်ႇ ပႃးမႄႈမူၺ်မႃး။ ၸွၼ်ႁပ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမႆႈမိူင်း တိုၵ်ႉလပ်းမႆႈဢမ်ႇတိုၼ်ႇ ၽၼ်းၶူတ်ႉတၢင်းသူ ၼွင်ႉမွၵ်ႇၸဵတ်းလူၺ်ႈ ပူၺ်ပီႈမႄႈ ပီႈမႄႈၼေႃႈ။ ၵၢမ်ႇလီၵေႃႈ ၸၢင်ႈၽၢၼ်၊ ၵၢၼ်လီၵေႃႈ ၸၢင်ႈသုမ်း၊ ၵၢမ်ႇသုၼ်ႇမုၼ်ပၼ် ႁိုင်ႁိုင်ႁၼ်ယေႇပွၵ်ႈ၊ ၵၢမ်ႇလီမီးၵမ်ႇႁႃ ၼႃႈလီမီးၵမ်ႇၽုၼ်၊ ၵမ်ႇပိုင်ႈႁၢင်ႈၸႂ်ယႂ်ႇ သႂ်ႇသႂ်ႇဢဝ်ႁၢမ်လၢႆ၊ ၵတ်ႉသင်တၢႆၵွပ်ႈၼၼ်ႉ ၵတ်ႉၼမ်ႉတၢႆၵွပ်ႈၼမ်ႉ၊ ၵတ်ႉၽႆးတၢႆၵွပ်ႈၽႆး ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၼ်ပေႃး မၵ်ႉႁူဝ်ၸႂ်တဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃးၵေႃႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၵိုၵ်းၸိူဝ်ႉၶိူဝ်းၸိူဝ်ႉၸၢတ်ႈ တီႈပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်မႃး လၢႆပၢၵ်ႇပီ လၢႆႁဵင်ပီ မိူင်းၵူၼ်း တီႈပဵၼ်ၽွၼ်းလီ တႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၼႆလႄႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၼင်ႇႁိုဝ်တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ပီႈၼွင်ႉတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆႈဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင် ၶိုၼ်းဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်း ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆႉ ၽူႈမၼ်းၵိၼ်ၸႂ် ယူႇငဝ်ႈၵေႃႉလဵဝ်။ မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်ပၼ်။ မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၸွမ်း မီးတၢင်းလွင်ႈသင် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇတူဝ်သုတ်းပၢၼ်။ ဢူဝ်း ၸႂ်မၢဝ်ႇပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတေဢမ်ႇယၢၼ် လိုၼ်းသုတ်းၼွင်ႉပၢႆးဢွၵ်ႇဝႆႉတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆႉ ၽူႈမၼ်းၵိၼ်ၸႂ် ယူႇငဝ်ႈၵေႃႉလဵဝ်။ မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်ပၼ်။ မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၶိုၼ်း ၶိုၼ်းတၢင်းမႆႈၸႂ် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇတူဝ်သုတ်းပၢၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းၸွမ်းတိတ်းတၢမ်းၵေႃႈ ၼဵၵ်းၸွမ်းတိတ်းတၢမ်းဝႆႉ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း ဝၢႆးသေ ပီသႃႇသၼႃႇလႅၵ်ႈလၢႆႈ တၢင်းႁူင်းပွႆႇသဵင် မွင်တီႈမွင်တၢင်း ပိူၼ်ႈၵေႃႈတေလိုဝ်းၵိုတ်းဝႆႉ 1 လိူၼ် 2 လိူၼ်ၼႆႉ ပိူၼ်ႈတေဢဝ်ၶိူင်ႈၸၢၵ်ႈပိူၼ်ႈမူၼ်ႉမႄးသေလႄႈ မွင်တီႈမွင်တၢင်း ပိူၼ်ႈၵေႃႈဢမ်ႇႁဵတ်းႁူင်းပွႆႇသဵင်ယဝ်ႉ ပိူၼ်ႈတေဢိုတ်းပႅတ်ႈယဝ်ႉ ပိူၼ်ႈတေပိၵ်ႉပႅတ်ႈယဝ်ႉ မွင်တီႈမွင်တၢင်း ႁဝ်းၶႃႈၵေႃႈတေလၢႆလႅင်း။ ပေႃးၸိူင်ႉၼင်ႇၼၼ်ၵေႃႈ ၼဵၵ်းတိတ်းတၢမ်းဝႆႉ တီႈလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇသေလႄႈ တီႈၼႃႈၾဵတ်ႉပုၵ်ႉ တႆးထႆး 198 ၵၼ်ဝႆႉ ယႂ်ႇယႂ်ႇၼမ်ၼမ် ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႇၵႂၢမ်းပေႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်ၵႂၢမ်းယဵၼ်ငႄႈ ၶွင်ၶိူဝ်းတႆးႁဝ်းၶႃႈသေလႄႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆးၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈၵေႃႈယဝ်ႉ ပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ၶွပ်ႈၶုၼ်မုၼ်တၢင်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး လႆႈႁူပ်ႉထူပ်းၺႃးၵၼ် ၼႂ်းဝၼ်းမိူဝ်ႈၼႆႉၵေႃႈ လႆႈလဝ်ႈၼမ်ႉၵႂၢမ်းတႆးပၢၼ်ၵဝ်ႇ လေႃႇမူၼ်ႈတူၼ်ႈၸႂ်ပၼ်သေလႄႈ ပိုတ်ႇၽုၺ်ႇသဵင်ၵွင်မွင်း ၵႃႈၼႂ်းပွႆးၼႂ်းလၢမ်းသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ ၽူႈၶႅၼ်ႇၽူႈလူင်လႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈၼမ်ႉၵႂၢမ်းဝႃႈ ပီႈယိူၼ်ႉလႆႈယူႇ ပဵၼ်ၼင်ႇၼႆၶႃႈၼေႃႈ။ လေႃႇမူၼ်ႈတူၼ်ႈၸႂ်ပၼ် ပီႈၼွင်ႉတႆးႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်း မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် တီႈလႂ်ၵေႃႈယဝ်ႉ တီႈႁၵ်ႉၼႂ်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း တၢင်းၵျၢင်ႉလီၵမ်လီသေလႄႈ မီးၶႂၢမ်းၶုၵ်းၶူၼ်ႉဝူၼ်ႉ ႁၵ်ႉပႅင်းၼိူဝ် ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ လိူတ်ႈၼိူဝ်ႉၸိူဝ်ႉၶႆႇၶွင်တူဝ်ၸဝ်ႈၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸတုၵ်းယွၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ပီႈၼွင်ႉမိူင်းသၢတ်ႇ ပီႈၼွင်ႉတၢင်းမႄႈဢၢႆၼေႃႈ ပီႈၼွင်ႉႁဝ်းၶႃႈ ယူႇတၢင်းတႃႈတွၼ်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉမၢၵ်ႇၵႃႈယွၼ်း ပီႈၼွင်ႉၼႃးၵေႃးမူး ပီႈၼွင်ႉတၢင်းၵုင်းမႆႉသၵ်း ၸႃႉၸိူဝ်းၼႆႉၶႃႈ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမိူင်းပွၼ်ၶုၼ်ယုမ်ႇ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း တီႈတွင်ႈထၢမ် ၶႂ်ႈထွမ်ႇၼမ်ႉၵႂၢမ်းတႆးပၢၼ်ၵဝ်ႇၵၼ်ၼမ်ၼမ် ပႂ်ႉထႃႈထွမ်ႇဝၼ်းမိူဝ်ႈၽုၵ်ႈၶႃႈ။ ပေႃးပဵၼ်ဝၼ်းၸၼေႇဝၼ်းသဝ်ၵေႃႈ တေလႆႈထွမ်ႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပျႃႇ ဝေႃးႁႃႇရ ၵူႈသမ်ႇၵူႈလွင်ႈ တေႁူပ်ႉထူပ်းၺႃးၵၼ် ဝၼ်းၸၼေႇဝၼ်းသဝ်။ ယဝ်ႉၵေႃႈ ပေႃးဝၼ်းတၼင်းၼူၺ်ႇဝၼ်းတိတ်ႉ ပေႃးဢမ်ႇပဵၼ်ဝၼ်းသိၼ်ဝၼ်းၽြႃးၵေႃႈ တေလႆႈႁူပ်ႉထူပ်းၺႃး ၸၢတ်ႈသႅင်တႆးၶႃႈ။ တေလႆႈဢဝ်မႃးပျႃးၼႄပၼ်ၵၼ် ပဵၼ်ၽိင်ႈထုင်းတၢင်းႁၢင်ႈလီ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ ၵူၺ်းၼႃႇ ပေႃးဝၼ်းတၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇ ဝၼ်းၸၼ် တေႃႇထိုင်ဝၼ်းသုၵ်းၼၼ်ႉ ႁဝ်းၶႃႈတေလႆႈယိၼ်း ထွမ်ႇၼမ်ႉၵႂၢမ်းတႆးပၢၼ်မႂ်ႇ လင်ႇၵႃႇၵပျႃႇပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇၵေႃႈယဝ်ႉ တီႈတိုၵ်ႉႁွင်ႉဢွၵ်ႇမႃးမႂ်ႇမႂ်ႇၵေႃႈယဝ်ႉ ၸိူဝ်းၸႃႉတေလႆႈလွမ်မုၼ်တူၼ်ၸႂ်ပၼ် သေႃႉသူၼ်းႁႂ်ႈပီႈၼွင်ႉတႆး မီးတၢင်းႁတ်းႁၢၼ် တႃႇတီႈတေၶိုင်ပွင်ၼႃႈၵၢၼ် ၼႃႈႁိူၼ်းၼႃႈဝၢၼ်ႈ ၼႃႈမိူင်း ႁႂ်ႈႁိူင်းပိူင်းသႂ်ၵႂႃႇၼႃႈ တေလႆႈၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇၶိူဝ်းတႆးၸွမ်းၵၼ်။ ႁဝ်းၶႃႈၵေႃႈ တေဢဝ်မႃးလွမ်မုၼ်တူၼ်ၸႂ်ပၼ်သေလႄႈ ၵူၺ်းၼႃႇဝႃႈ ၼမ်ႉၵႂၢမ်းဢၼ်လႂ်တေႁဵတ်းႁႂ်ႈ ၽူဝ်မေးလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႄႇ၊ ၼႃႈဝၢၼ်ႈၼႃႈမိူင်း တေလႆႈမေႃးမေးတေႃႇၵၼ်ၼႄႇ၊ ၵဝ်တေၶႅၼ်ဢႃႇၼႃႇမႂ်း မႂ်းတေႁိမ်ဢဝ်ဢႃႇၼႃႇၵဝ်ၼႄႇ၊ ၽိတ်းၵၼ်ၵႂႃႇၽိတ်းၵၼ်မႃးၼႄႇ သေႃႉသူၼ်း ႁႂ်ႈပိူၼ်ႈလႆႈတႅၵ်ႇၽေယုင်ႈယၢႆႈ ၸႃႉၸိူဝ်းၼႆႉ ႁဝ်းၶႃႈယွၼ်းငိူင်ႉဝႄႈ ဢမ်ႇယွၼ်းဢဝ်မႃးၽိုၼ်ၽႄႈ ဢမ်ႇယွၼ်းဢဝ်မႃးပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး။ ၵွပ်ႈပိူဝ်ႈဝႃႈ ၸေႇတၼႃႇႁဝ်းၶႃႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ယူႇမူၼ်ႈယူႇပျေႃႇ ႁဵတ်းတေႃႇၵေႃႇမၼ်ႈသၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်ပီႈၼွင်ႉတႆး တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ် တူၵ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈယုၵ်ႉယွင်ႈတၢင်းပဵၼ်ယူႇယဝ်ႉ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ႇၵိၼ်ၸွၼ်ႇယူႇသေလႄႈ ၵႃႈပၢၼ်ႁဝ်း ၵိလိတ်ႈၵႄႈၶႆမူၼ်ႉမေးသေလႄႈ တင်းၽူဝ်တင်းမေး ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၵႃႈပၢၼ်လုၵ်ႈလၢၼ် တေဢမ်ႇလႆႈတုၵ်ႉၶယၢတ်ႇၵိၼ်း တေဢမ်ႇလႆႈၺႃးပိူၼ်ႈလိုပ်ႈလမ်းလဵၼ်ႈ မိူၼ်ၼင်ႇႁေႃႈဝူဝ်း လိုပ်ႈၶဝ်ႈထိူၼ်ႇ လိုပ်ႈဢွၵ်ႇထိူၼ်ႇယူႇၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီလႄႈ ထိုင်လႆႈ ၽိုၼ်ၽႄပျႃးၼႄပၼ်ပီႈၼွင်ႉတႆး ဢမ်ႇလႆႈသေႇၼေႇတေႃႇၽႂ် ဢမ်ႇလႆႈယႃႉတေႃႇၵဝ်း ဢမ်ႇလႆႈသမ်ႇလႆႈၵျႂႃႇ တေႃႇၸဝ်ႈပႃးလႂ် ၵၼ်ႇတေႃးတေႃး တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ သြႃႇသမႃး ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ယႃႇပေလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈဝႆႉဝူတ်ႈဝႆႉၵၢမ်ႇ ယႃႇပေလႆႈၽိတ်းပိူင်ႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ သေၵမ်းၶႃႈ။ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၽိုၼ်ၽႄလွင်ႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၶွင်ၶိူဝ်းတႆးႁဝ်း ၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 6 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိုဝ်ၶမ်ႈၵႂႃႇၵႃႈ ပဵၼ်ၽွၼ်းလီၽွၼ်းၵျႃႉ ပေႃးပဵၼ် 6 ၶမ်ႈ ၵွပ်ႈပိူဝ်ႈဝႃႈ ၼႂ်းၽွင်းယၢမ်း တေငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီတႆး 2119 ၼီႈ ဢဵၼ်ႁႅင်းလိူၼ် ဢဵၼ်ႁႅင်းလႅတ်ႇ မႃးၽဵင်ႇပဵင်းၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ 6 ၶမ်ႈ ၺႃးဝၼ်းတီႈ 6၊ 6 ၶမ်ႈၵေႃႈ ဢဵၼ်ႁႅင်းၶွင်လိူၼ် လိူၼ်မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇ 6 ၶမ်ႈ ဢဵၼ်ႁႅင်းၶွင်လႅတ်ႇ ဝၼ်းတီႈ 6 ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မၼ်းၽဵင်ႇပဵင်းၵၼ်ထႅင်ႈ ၼႂ်းတေငဝ်ႈၶဝ်ႈ သၵ်ႉၵရဵတ်ႈပီတႆး 2119 ၼီႈ ပဵၼ်ပုၼ်ႈၽွၼ်းလီၼႃႇ တႃႇပီႈၼွင်ႉႁဝ်းၶႃႈ တေတႄႇၸႃႉႁဵတ်းႁႅၵ်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼင်ႇႁိုဝ်ၵၢၼ်တၢင်းပဵၼ်ယူႇႁဝ်း တေလီတေမျၢတ်ႈ တေမၢၵ်ႈတေမီး တေတူဝ်ႈတေတွၼ်း ပုၼ်ႈၽွၼ်းၵေႃႈ လႆႈၵျၢင်ႉၵမ်ၼပ်ႉယမ် ႁဵတ်းဢၢင်ႈသၢင်ႈပွင် ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၼႂ်းဝၼ်းလီဝၼ်းမျၢတ်ႈ ဝၼ်းထုၼ်း ၽွင်းယၢမ်း လႅတ်ႇလႄႈလိူၼ် ဢႃႇၼႃႇၼမ်ႉတွၼ်းၽွၼ်းလီ မႃးၽဵင်ႇပဵင်းၵၼ် ပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈ မီးယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူၺ်ႇတီႈ 1 ၶိူဝ်းတႆးႁဝ်းၶႃႈ လိူၼ်ၸဵင်တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 တေပဵၼ်လိူၼ်ၸဵင်မူၼ်း ၼႂ်းတေငဝ်ႈၶဝ်ႈ သၵ်ႉၵရဵတ်ႈပီတႆး လိူၼ်မူၼ်း ႁူၺ်ႇဢွၼ်တၢင်းသုတ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းၼေႃႈ၊ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃးယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႇၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်းပႃး တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇဢုပၢတ်ႈလူင် ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉလႆႈၸပ်းယေႃးၵႃႇၼႃႇ မၢင်ၵေႃႉၵႂႃႇၼႂ်းၵႄႈၵၢင်တၢင်း ႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင် မဝ်ႇၵႃးၽေးၵိုင်ႉၵၢင်ႉ ပူပ်းသႂ်ႇ မၢင်ၵေႃႉ ပေႃးလႆႈလူႉႁၢႆတၢႆပႅတ်ႈၵၼ် မၢင်ၵေႃႉ ၶၢႆႉၵႂႃႇယူႇတီႈမႂ်ႇ ပေႃးလႆႈတူၵ်းၵၢၼ်တူၵ်းငၢၼ်း ႁၢမ်းၵၢၼ်ႁၢမ်းငၢၼ်း ပေႃးလႆႈဢိုပ်းၶဝ်ႈဢိုပ်းၼမ်ႉ ဢိုပ်းၼုင်ႈဢိုပ်းဝႆ ဢိုပ်းၵႂႃႉဢိုပ်းပႆ ဢိုပ်းၵိၼ်ဢိုပ်းယမ်ႉၵၼ် မၼ်းပဵၼ်ပုၼ်ႈၽွၼ်းလီလႄႈ မိူဝ်ႈၼႆႉ ဢုပတ်ႉတဝႃႇ ယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း ပီႈၼွင်ႉႁဝ်းၶႃႈၼေႃႈ။ မၼ်းမိူၼ်မိူဝ်ႈလိူၼ် 12 ပူၼ်ႉမႃးၼႆႉ တေၶႆႈၼႄ မီးၵေႃႉၼိုင်ႈၶႃႈ မေးပိူၼ်ႈယုမ်ႇယမ်ၼပ်ႉယမ် ၽူဝ်ပိူၼ်ႈမီးတၢင်းသတ်ႉထႃး ၵဝ်ၶႅၼ်ႇ ၵဝ်လူင်ႉလႅၼ်ႇ ၺၢၼ်ႇၵဝ်ၽႂ်း ၵဝ်ႁဵတ်းၵၢၼ်ႁႃမႃးလႆႈ မေးဝႃႈ ယႃႇပေၼႅတ်ႈၵႂႃႇ မၼ်းပဵၼ်ဢၢင်ႇၵႃႇ ဝၼ်းဢၢင်ႇၵႃႇ မၼ်းပဵၼ်ဝၼ်းပႅတ်ႈ။ ဢူဝ်ႈ ပေႃးႁဝ်းဢမ်ႇၼႅတ်ႈ ႁဝ်းဢမ်ႇတၼ်းၵၢၼ်ပိူၼ်ႈဢိူဝ်ႈ။ ပေႃႈလဵင်ႉပိူၼ်ႈလူဝ်ႇၵူၼ်းၵၢၼ်ၵႅပ်ႉလဵဝ်ဝႃႈ ပိူၼ်ႈလူဝ်ႇၵမ်းလဵဝ်ဝႃႈ ၵိုင်ႉၵၢင်ႉၵႃႈလိူတ်ႈၵႃႈလၢတ်ႈၵႂႃႇ မီးၶႃႈ။ ဢဝ်လုၵ်ႈၵိၼ်ၸၢင်ႈ ၵဝ်ႈၵေႃႉ 10 ၵေႃႉ ၵႂႃႇႁဵတ်းၵၢၼ်ပၼ်ပိူၼ်ႈလၢႆ ဢမ်ႇလႆႈငိုၼ်းမႃး ႁေမၢတ်ႈႁေပျႃး ပၢႆဢမ်ႇပေႃးပႃး ဢဝ်ၵၼ်ၵႂႃႇသုမ်းဢလၢင်းထႅင်ႈ ၼၼ်ႉလူး ဢမ်ႇထွမ်ႇပိူၼ်ႈလူး ၵိုင်ႉၵၢင်ႉၵျွၵ်းၶဝ်ႈသႂ်ႇၵေႃႈ မိူၼ်ၼင်ႇၵျွၵ်းလူင်းမေႃႈၼမ်ႉမႆႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ လႆႈတူၵ်းတၢင်းၶီတၢင်းလိူတ်ႈတၢင်းမႆႈ။ ၵမ်းလိုၼ်းသုတ်းၵေႃႈ လႆႈမႃးတုၵ်းယွၼ်းဢဝ်ငိုၼ်းတီႈမေးၼႆႉ လႆႈမႃးၶႄႇပၼ် ၸိူဝ်းၸႃႉပဵၼ်လုၵ်ႈၸၢင်ႈ တီႈၵႂႃႇၸွမ်းၵၼ်ၼၼ်ႉၼေႃႈ ပၢႆဢမ်ႇပေႃးလႆႈမႃးထူၵ်းဢဝ်ငိုၼ်းၶမ်း တီႈလႆႈႁွမ်သိမ်းဝႆႉထႅင်ႈ။ တေဝႃႈဢမ်ႇလႆႈၵေႃႈဢမ်ႇလႆႈ ၵေႃႈပဵၼ်ပီႈပီႈၼွင်ႉၼွင်ႉၵၼ် ၸူဝ်းဢဝ်ပိူၼ်ႈၵႂႃႇ ႁဝ်းဢွၼ်ႁူဝ်ထူဝ်းတၢင်းယဝ်ႉလူး။ ပေႃးၸိူင်ႉၼင်ႇၼၼ် ၵၢၼ်ယုၵ်ႉၶၢႆႉ တီႈယူႇတီႈၵိၼ်ဝႃႈ တေလူင်းၼႃႈၵၢၼ်မႂ်ႇဝႃႈ ၸႃႉၸိူဝ်းၼႆႉ မွင်ၵေႃႉဢမ်ႇလူလွမ်လုမ်းလႃး ဢမ်ႇၸႅတ်ႈၸေႈတူၺ်းလႃးလႃး လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ မီးတင်းဝၼ်းလီဝႆႉဝၼ်းပႅတ်ႈ ၼင်ႇႁဝ်းတေလီတေမျၢတ်ႈ တူဝ်ႈတွၼ်းၵႂႃႇၼႃႈ။ မၼ်းမီးတၢင်းဢယေးယႂ်ႇတေႃႇႁဝ်း လိူၼ်မႂ်ႇလိူၼ်လွင်ႈ ဢဵၼ်ႁႅင်းၶွင်လိူၼ် ဢဵၼ်ႁႅင်းၶွင်လႅတ်ႇ မၼ်းတေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇလီၶၢႆႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းပႃး ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈဢေႃႈ ဢမ်ႇလီတေၸႃႉဝၢၼ်ႇၵႃႈ တေၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် တေၸႃႉဢဝ်ၶဝ်ႈယေးသႂ်ႇလွင်ၵေႃႈယဝ်ႉ တေၸႃႉဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် တေလူႇၶဝ်ႈမႂ်ႇၼမ်ႉမႂ်ႇၵေႃႈယဝ်ႉ တေႁဵတ်းၶဝ်ႈပုၵ်ႈၶဝ်ႈတမ်ငႃး ဝႆႉႁဵတ်းၶဝ်ႈယႃႈၵူႈလိူၼ်သၢမ်ၵေႃႈယဝ်ႉ။ မိူဝ်ႈၼႆႉလွင်ႈၶဝ်ႈ ဢမ်ႇပႆႇလီတေၵိၼ် ဢမ်ႇပႆႇလီတေဢဝ်ၵႂႃႇတမ် ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၸိူင်ႉၼင်ႇဝႃႈ ပုင်ႇတႅၵ်ႇမၼ်းၵေႃႈ ၼႃးတူင်ႈၼႆႉ ႁဝ်းယၢမ်ႈၵိၼ်လႆႈပဵၼ်ပီပုၼ်ႉၼေႃႈ ႁဵတ်းမႃးလႆႈၵူႈပီပီၼႆႉ ပေႃးႁဝ်းဢမ်ႇတူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၵိုင်ႉၵၢင်ႉ လႃႈလီတေႃႉၶဝ်ႈသႂ်ႇယေးသႂ်ႇလွင် ၵိုင်ႉၵၢင်ႉဢဝ်ၵႂႃႇတမ်ၵႂႃႇၵိၼ်ၶဝ်ႈမႂ်ႇ မၼ်းမီးမႃးလၢႆၵေႃႉယဝ်ႉၶႃႈ မိူဝ်ႈပူၼ်ႉမႃး။ ပိူၼ်ႈလီႁဵတ်း မၼ်းမူၺ်ႉလွင်ႈၶဝ်ႈ ဢမ်ႇပဵၼ်သင် ၵဝ်ၵိၼ်ၵူႈပီပီဢႃႉ ၼၼ်ႉလူး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ႁဵတ်းၵႂႃႇႁဵတ်းမႃး ၵမ်းလုၵ်ႈလၢင်း လႆႈၵႂႃႇႁဵတ်းႁင်းၶွင်ပိူၼ်ႈ လႆႈလူႉလႆႈသုမ်းဝႃႈ ႁေႃႈၵႃးၵႂႃႇ ၵႂႃႇၽႃႇၽူပ်းသႂ်ႇပိူၼ်ႈ ပိူၼ်ႈၽႃႇသႂ်ႇႁဝ်း ႁဝ်းၽႃႇသႂ်ႇပိူၼ်ႈ ငိုၼ်းၶမ်းယွၼ်ႇပိူၼ်ႈ ပေႃးဢမ်ႇပေႃးတေႃႇ ပေႃးလႆႈမႃးတေႃႇၶဝ်ႈယေးၼႂ်းလွင် ၵႂႃႇၶၢႆၵႂႃႇယွၼ်ႇပိူၼ်ႈထႅင်ႈ လႆႈၵိၼ်ၼေႃႈ။ ပီၼၼ်ႉ ၶဝ်ႈၵေႃႈလႆႈသိုဝ်ႉၵိၼ်ဢဝ်ၼၼ်ႉလူး မၼ်းမီးမႃးတင်းၼမ်ယဝ်ႉ။ မၼ်းပဵၼ်ပုၼ်ႈၽွၼ်းလီလႄႈ ပူႇႁဝ်းၼၢႆးႁဝ်း ထိုင်ၼပ်ႉတွၵ်ႇဝႃႈ ဝၼ်းလႂ်တီႈၺႃးဝၼ်းမူၺ်ႉၶဝ်ႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင် ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ မွင်ၵေႃႉပၢႆဢမ်ႇပေႃး ၵၢမ်ႇႁၢႆႉၼႃႇ ၽႆးမႆႈလွင်ၶဝ်ႈၵေႃႈမီး ပီႈၼွင်ႉႁဝ်းၶႃႈၼေႃႈ။ ၺႃးၸူၼ်ၽူႈလၵ်ႉမႃး ၸူၼ်လၵ်ႉဢဝ်ၵေႃႈမီး ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၼေႃႈ။ ၽႂ်ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ဢမ်ႇလႆႈႁၢမ်ႈသီးတေႃႇၽႂ်လႂ် ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းဝူဝ်းႁဝ်း မၼ်းတေၵႂႃႇၶိတ်ႉတူၵ်းၽင်ႇႁိုၵ်းၽင်ႇႁူၺ်ႈ ၽႃႉၽႃႇတၢႆဝႃႈ ႁဵတ်းႁႂ်ႈႁဝ်းလႆႈလူႉလႆႈသုမ်းငိုၼ်းၶမ်းႁဝ်း။ ႁဝ်းသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ မၼ်းၵေႃႈပဵၼ်ငိုၼ်းၶမ်း ဢုတ်ႉၸႃႇပိတ်ႉၸေးႁဝ်းလူး တေလႆႈလူင်းဢလၢင်းၵႂႃႇ။ ၵူၺ်းၼႃႇ မိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း တႃႇတီႈတေၸႃႉႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီၵေႃႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႈ 22 ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေၸႃႉ ထူမ်လိၼ် ယႃႉၼႃးလိၼ် ၸႃႉၸိူဝ်းၼႆႉ သိုဝ်ႉၶၢႆတီႈလိၼ် ၸႃႉၸိူဝ်းၼႆႉၵေႃႈ ပိူဝ်ႈပဵၼ်ႁူၵ်းၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ပုၼ်ႈၽွၼ်းလီၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈၵေႃႈ ၶႅမ်ႉလီၼႃႇ ဢဝ်လုၵ်ႈဢဝ်ႁူၺ်ႇၶႃႈ။ ပေႃႈလဵင်ႉမႄႈလဵင်ႉ တၢင်းလမ်းပုၼ်း ပီႈၼွင်ႉမိူင်းပၢဝ်ႉ ပီႈၼွင်ႉၵဵင်းလၢဝ်ၼေႃႈ ပီႈၼွင်ႉသူၼ်မၢၵ်ႇၸွၵ်း တၢင်းမိူင်းၽၢင်ၼေႃႈ သႂ်ႇၽုၼ်ႇသႂ်ႇပုၺ်ႇၵၼ်ဝႃႈ တေၸႃႉၽုၵ်ႇသွမ်ႈဝႃႈ တေၸႃႉ ပိူၼ်ႈႁွင်ႉဝႃႈ ဝၢၼ်ႇၵႃႈ ၵႃႈတီႈႁဝ်းတေဢဝ်မႃးၽုၵ်ႇတႅၼ်းထႅင်ႈ ၸႃႉၸိူဝ်းၼႆႉ မိူဝ်ႈၼႆႉ ၶႅမ်ႉၼႃႇ လွင်ႈဢဝ်လုၵ်ႈဢဝ်ႁူၺ်ႇဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ပဵၼ်ဝၼ်းၼၼ်ႇတႃႇတိတ်ႉထိထႅင်ႈ ၼၼ်ႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ်တႃႇတီႈတေ တီႈႁဝ်းၶႃႈ တေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းလႆႈ ၼႂ်းၽွင်းယၢမ်းလိူၼ်ၸဵင်မႂ်ႇ တီႈဢၵျူဝ်းၼမ်တွၼ်းၽွၼ်းလီမၼ်းပူၼ်ႉပၢၵ်ႇ ပီႈၼွင်ႉႁဝ်းၶႃႈၼေႃႈ။ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 8 လိူၼ်ၸဵင်မႂ်ႇ ၶိုၼ်ႈ 8 ၶမ်ႈ၊ ဝၼ်းတၼင်းလႃႇ ဝၼ်းၸၼ် တီႈ 9 လိူၼ်ၸဵင်မႂ်ႇ ၶိုၼ်ႈ 9 ၶမ်ႈ၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 10 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ ၼႆ လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တေဢမ်ႇလီၵၢတ်ႈလီၵျႃႇလႃးလႃးၵေႃႈ ၼႂ်းလိူၼ်ၸဵင်မူၼ်းၶႃႈ တေငဝ်ႈလိူၼ်မူၼ်းႁူၺ်ႇတီႈၼိုင်ႈ ပီႈၼွင်ႉတႆး ၸိူဝ်းၸႃႉမၵ်းမၼ်ႈ မၼ်ႈၵိုမ်းယူႇၼႂ်းတၢင်းတီႈၼပ်ႉယမ်ၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးတႃႇသေႇ။ လိူၼ်မူၼ်း 1 ပီ မီး 12 ႁူၺ်ႇၼႆႉ ပိူၼ်ႈလႆႈတႆႈၵူႈလိူၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်း ပိူၼ်ႈၵေႃႈလႆႈတႆႈပႅတ်ႈယူႇတႃႇသေႇ ၼၼ်ႉၼေႃႈ။ ႁဵတ်းႁႂ်ႈပၢၼ်ၵူၼ်း ဢူဝ်ႈ တၢၼ်ႇတုၵ်ႉၶယၢပ်ႇၵိၼ်း တၢၼ်ႇလူႉႁၢႆတၢႆပႅတ်ႈ ပိူၼ်ႈၵေႃႈမွၵ်ႈလႆႈၸဵပ်းၵၼ်ၼၼ်ႉၵူၺ်း။ တၢၼ်ႇလႆႈၸဵပ်းၼမ် ပိူၼ်ႈၸဵပ်းဢေႇ၊ တၢၼ်ႇၸဵပ်းဢေႇ ပိူၼ်ႈလႆႈၸဵပ်း။ ႁဵတ်းၵႂႃႇႁဵတ်းမႃး ပႃႇရမီႇႁိူဝ်ႈႁိူင်းပိူင်းသႂ် ငိုၼ်းၶမ်းၵေႃႈၼမ် လိူင်ႇတိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ပိူၼ်ႈလႆႈႁူပ်ႉထူပ်းၺႃးတၢင်းၵဵဝ်ႇၸႃးပိူၼ်ႈ ပိူၼ်ႈၵေႃႈဢမ်ႇလႆႈၶိုၼ်းမႃးယုပ်ႈယွမ်း ၵွပ်ႈပိူဝ်ႈပုၼ်ႈၽွၼ်း ၵႃႇထႃႇ ဢႃႇယုင်ႇ ဢႃႇၸရိယႃႇ သြႃႇသမႃး တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၽွင်းယၢမ်းလိူၼ်မူၼ်း သုၵ်ႈၶတ်းသီသူၺ်ႇလၢင်ႉပၼ် ၼႂ်းၽွင်းယၢမ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပိူၼ်ႈၼပ်ႉယမ်ၵူဝ်းၵႂၢႆႇမႃး ဢၢၼ်ႇႁူဝ်ပီမၼ်းယဝ်ႉ မၼ်းပဵၼ်ပုၼ်ႈၽွၼ်းလီ ပိူၼ်ႈၵေႃႈဢမ်ႇၵၢတ်ႈဢမ်ႇၵျႃႇ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ လူင်းဢလၢင်း တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆး လိူၼ်မူၼ်းႁူၺ်ႇဢွၼ်တၢင်းသုတ်း ယႃႇပေလိုမ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း ပီႈၼွင်ႉတႆးႁဝ်းၶႃႈၼေႃႈ။ တႆးၵၢင်ၼႂ် လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇၼႂ်းဝဵင်းၵဵင်းမႂ်ႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ။ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈ မႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်းဢေႃႈ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ပူႇၸေႃႇၵူဝ်းၵႂၢႆႇလႆႈ တီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႈ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တီႈပီႈၼွင်ႉတၢင်းမႄႈၸႅမ်ႇ တၢင်းသဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပီႈၼွင်ႉမႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ပူႇၸေႃႇၵူဝ်းၵႂၢႆႇလႆႈတီႈမႄႈတႅင် တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႄလႅင်ၽႅမ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်း လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း တႃဝုၼ်ႇပုၼ်ႈၽွၼ်း တေႁဵတ်းဢၢင်ႈႁဵတ်းၽၢင်ၵေႃႈယဝ်ႉ သိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ သီႁိူၼ်းသီယေးၵေႃႈယဝ်ႉ တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်းၶႃႈၵေႃႈယဝ်ႉ သီၼၼ်ႉၵေႃႈ ပဵၼ်ၵိရိယႃႇထႅင်ႈမဵဝ်းၼိုင်ႈ တီႈမီးတၢင်းဢယေးယႂ်ႇ တေႃႇတၢင်းပဵၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇထဝ်ႈ။ ၵူၺ်းၼႃႇ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ ၼင်ႇႁိုဝ်တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်းၼမ်လိူင်ႇ ၸွမ်းမႃးလႆႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၼ်းလုၵ်ႈဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းၶျႆးပရႃႇၵၢၼ် မိူင်းၽၢင် ပိူၼ်ႈပွင်ႇၸႂ်လီၶႃႈ။ ၼပ်ႉယမ်ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ လိူၼ်မႂ်ႇလိူၼ်လွင်ႈ ပိူၼ်ႈလႆႈပူႇၸေႃႇၵူဝ်းၵႂၢႆႇတႆႈၵူႈလိူၼ်လိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၶျႆးပရႃႇၵၢၼ် မီးႁဵတ်းတီႈ ယဝ်ႉၵေႃႈ ၼႂ်းမိူင်းၽၢင်ၵေႃႈ ဢမ်ႇမီးႁေတီႈၶႃႈ။ ၶျႆးပရႃးၵၢၼ်မိူင်းၽၢင် ပေႃးၸိူင်ႉၼင်ႇၼၼ်တႃႉ တီႈတေလႆႈၵူဝ်းၵွႆႇၶွင်တႄႉတႄႉတႄႉ ၵႂႃႇပုၵ်ႈၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်းယႂ်ႇတၢၼ်ႈလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်ႉၸႅင်ႈၸေႈ သုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႇပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသိၼ်ၶဝ်ႈသွႆးတႆးၼၼ်ႉၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ဢွၵ်ႇႁိူၼ်းၵႂႃႇၵႃႉၶၢႆၶူဝ်းၵုၼ်ႇလူး တေလႆႈႁဵတ်းၼင်ႇႁိုဝ်ဢေႃႈ လႆႈၶႃႈ။ ၵမ်းတေမႃးသိုပ်ႇၽတ်းႁေႃး ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၾူၼ်းၶႃႈႁဝ်း ပေႃးၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း၊ ထိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ၵၢင်ၸႂ်ၸၢႆးတႄႉ မီးဝႆႉၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ထိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉၸဵပ်းပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ထိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၸႂ်ထိုင်မိူဝ်ႈႁၵ်ႉၵၼ်ၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶွင်ၶိူဝ်းတႆးႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေပဵၼ်ပုၼ်ႈၽွၼ်းလီ တႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆမႃးၼႆႉ ၵေႃႉလုၵ်ႈၵေႃႉပေႃႈ ၵေႃႉမႄႈၵေႃႉဝၢၼ်ႈၵေႃႉမိူင်း မႃးႁူပ်ႉထူပ်းၺႃးၵၼ် ၵျိူဝ်းၵၼ် ၵၢမ်ႇၸတႃႇဝႃႇသၼႃႇ ၵုသူဝ်ႇ ၸၢတ်ႈဢွၼ်ႇလႄႈပၢၼ်ဢွၼ်ႇ မႃးႁူပ်ႉထူပ်းၺႃးၵၼ် ပိူၼ်ႈလူဝ်ႇမေႃၶျေႃႉယွမ်းတေႃႇၵၼ် မေႃသေႃႉသူၼ်းတေႃႇၵၼ်သေလႄႈ ယႃႇပေလႆႈသိုင်ႈၵိၼ်သိမ်းၵိၼ်တေႃႇၵၼ် မီးသင်ၽႄပၼ်ၵၼ်ၵိၼ်ၵၼ်ၼုင်ႈ မီးတၢင်းသုၵ်ႉယုင်ႈၶဝ်ႈမႃး ဢႃႇယတၼ တၢင်းၼႂ်းလႄႈတၢင်းၼွၵ်ႈ ဢလူဝ်း ၵႂႃႇၵျိူၵ်ႈထႅင်ႈသၢဝ်ထႅင်ႈၵေႃႉမႂ်ႇ ၵႂႃႇၵျိူၵ်ႈမၢဝ်ႇထႅင်ႈၵေႃႉမႂ်ႇ ၸႃႉၸိူဝ်းၼႆႉ ပိူၼ်ႈႁႂ်ႈၶုၵ်းၶူၼ်ႉဝူၼ်ႉ ထိုင်ၸႂ်ထိုင်မိူဝ်ႈ တိုၵ်ႉတေႁၵ်ႉၵၼ်ၼႆႉ ၵႂၢမ်းပုၵ်ႈၼႆႉ ထိုင်ႁွင်ႉဝႃႈ ၸႂ်ထိုင်မိူဝ်ႈႁၵ်ႉၵၼ် ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း။ ၵမ်းၵေႃႈ တေမီးၵီႈလိတ်ႈယူႇၶႃႈ ၼွင်ႉမူၺ်ဢူး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင် ၵေႃႉတီႈပဵၼ်ၵူၼ်းၸၢႆး ႁႂ်ႈဝွင်ႈဝၢၵ်ႇပၼ် ၸိူဝ်းၸႃႉပဵၼ်ၼၢင်းယိင်းၶႃႈ။ ဢီႈသင်ၵေႃႈယဝ်ႉ ႁႂ်ႈႁဝ်းၶႃႈ ယူႇၼႂ်းၵႂၢမ်းပၢၼ်ၵဝ်ႇဝႃႈ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇဢဝ် ၽွမ်ႉၽဵင်ႇၵၼ် တင်းၽူဝ်တင်းမေးသေလႄႈ တေလႆႈပဵၼ်ႁိူၼ်းပဵၼ်ယေး တေလႆႈပဵၼ်ၼႃႈႁိူၼ်းတႃယေးၵႂႃႇၼႃႈ ပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးဢဝ်တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းတၢင်းတႄႉ မီးဢလၢင်းၵႃႈႁိုဝ်ၵေႃႈယဝ်ႉ ဢုၵ်ႉၸႃႇပိၵ်ႉၸေး ပေႃႈမႄႈၼမ်လိူင်ႈတၢၼ်ႇလႂ်ၵေႃႈယဝ်ႉ လူႉသုမ်းပႅတ်ႈသဵင်ႈ ပီႈၼွင်ႉႁဝ်းၶႃႈ။ ဢမ်ႇမီးၽႂ်ၵေႃႈ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈၵႂႃႇၼႃႈဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈဢေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ႁေႃးလဵၼ်ႈႁေႃးလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵေႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလိၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး တၢင်းၵဵင်းႁၢႆးပုၼ်ႉၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႈႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႈႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းၼႆႉ ၼႂ်းသုၵ်ႈသိုၵ်းပိုၼ်းၵေႃႈ လႆႈၽိုၼ်ၽႄပျႃးၼႄမွၵ်ႇလၢတ်ႈ ႁေႃးပၼ်ယူႇတႃႇသေႇဝႃႈ မၢၵ်ႇၵၢင်ႇမႆႉယိုဝ်းလိၼ်။ ၵၢင်ႇၼႆႉ ပေႃးႁဝ်းၶႃႈဢဝ်ပိုတ်းၼူၵ်ႉ ပိုတ်းၼူ ပိုတ်းသတ်း ပိုတ်းမၢၵ်ႇမႆႉမၢၵ်ႇမူင်ႈၵေႃႈယဝ်ႉ မွင်ပွၵ်ႈမၼ်းၵေႃႈတိူဝ်ႉ မၼ်းၵေႃႈၺႃး၊ မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ၵၢင်ႇၼႆႉ ပေႃးႁဝ်းၶႃႈလႆႈပိုတ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ်ယဝ်ႉၼႆၵေႃႈ မၼ်းတၵ်းတေလႆႈၶိတ်းတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ ၼႆႉပိူၼ်ႈထိုင်ႁွင်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ်။ မိူၼ်ၼင်ႇ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းလႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိဝ်ႈမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ် ၶိုင်ပွင်လူင်းဢၢင်းပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ ႁဝ်းၶႃႈလႆႈၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းယဝ်ႉ လႆႈတႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယုဢသၢၵ်ႈႁဝ်း တင်းၽူဝ်တင်းမေးယဝ်ႉၵေႃႈ တႅမ်ႈသႂ်ႇတင်းသွင်လႅမ်ႈ ၽႂ်ၸပ်းတဵၼ်းတႆႈၺႃး ဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ ဢၵျူဝ်းၼမ်ႉတွၼ်းၽွၼ်းလီႁဝ်းၶႃႈ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၸူၵ်ႈလႆႈလၢပ်ႈ မွင်ၵေႃႉၵႂႃႇယူႇတၢင်းလႂ် ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢူဝ်ႈ ပၢႆဢမ်ႇပေႃး မွင်ၵေႃႉသူးတွင်းတိူင်ႇ ပိူၼ်ႈလူင်းဢလၢင်းလွင်ႈလႂ်ၵေႃႈ ပိူၼ်ႈမီးဢမျၢတ်ႈၼမ်ႉတွၼ်း ပိူၼ်ႈလႆႈလီသေဢွၼ်တွၼ်းသေၵဝ်ႇ ၵႃႈၶၼ်တၢၼ်ႇၽူႈတၢင်းပဵၼ်ၵူၼ်းၵေႃႈ လႆႈယုၵ်ႉယွင်ႈ ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် ပိူၼ်ႈလႆႈၸႂ်ႉ ပိူၼ်ႈလႆႈၸၢမ်ႇ ပိူၼ်ႈလႆႈႁပ်ႉၶၢမ်ႇ ၶိုင်ပွင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ် ၼႆႉၵွပ်ႈပိူဝ်ႈဝႃႈ လႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵွႆႇတႆႈ မွင်ၵေႃႉၵၢမ်ႇၸတႃႇဝႃႇသၼႃႇ ဢမ်ႇပိုတ်ႇၽုၺ်ႇပၼ်လႄႈ ၸူၵ်ႈလၢပ်ႈဢမ်ႇမီးႁေပွၵ်ႈ တေသိုဝ်ႉတေထူဝ်းထီႇမိူဝ်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်း ပိူၼ်ႈၵေႃႈပုၵ်ႈၸေႃႇၵူဝ်းၵွႆႇမႃးတႆႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေ ပိုတ်ႇၽုၺ်ႇႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းမိူၼ်ၼင်ႇပိူၼ်ႈ။ ၵူၺ်းၼႃႇ မွင်ၵေႃႉၵၢမ်ႇၸတႃႇဝႃႇသၼႃႇ မၼ်းဢမ်ႇထိုၵ်ႇ လွင်ႈၸူၵ်ႈလွင်ႈလၢပ်ႈ ပိူၼ်ႈၵေႃႈသူးတွင်းတိူင်ႇ ႁႃၼႃႈၵၢၼ်တီႈလီလီ ႁႂ်ႈႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီလီ ၸိူဝ်းၸႃႉတိုၵ်ႉပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈ ၼင်ႇႁိုဝ်တေလႆႈႁူပ်ႉထူပ်းၵေႃႉႁၵ်ႉတီႈလီလီ ပိူၼ်ႈၵေႃႈသူးတွင်းတိူင်ႇဢဝ် ပၢတ်ႈၼႆႉတေသူးတွင်းတိူင်ႇလွင်ႈလႂ် ပၢတ်ႈတေမႃး တေသူးတွင်းထိုင်လွင်ႈလႂ်။ ဢူဝ်း လွင်ႈတီႈႁဝ်းပၢတ်ႈထၼႃႇ တီႈႁဝ်းမီးတၢင်းၼႃႇလူဝ်ႇ တီႈႁဝ်းၶႂ်ႈလႆႈႁူပ်ႉထူပ်းၺႃးပၢၼ်ပဵၼ်ၵူၼ်း ပိူၼ်ႈလႆႈဢွင်ႇယဝ်ႉ ပိူၼ်ႈပုၵ်ႈၸေႃႇတႆႈၵႂႃႇတၢင်းၼႃႈထႅင်ႈ ပိူၼ်ႈၵေႃႈတေယွၼ်းတၢင်းယူႇလီၼႄ ႁႂ်ႈတၢင်းယူႇလီႁဝ်း မီးၼမ်သေလႄႈ ယူႇၸွမ်းၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တီႈႁဝ်းႁဵတ်းမႃးႁႃလႆႈ ႁႂ်ႈႁဝ်းလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၵုသူဝ်ႇၽွၼ်းလီ ႁႂ်ႈႁဝ်းၶႃႈလႆႈသၢင်ႈပႃႇရမီႇ ဢမ်ႇဝႃႈ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်းတႃႇယူႇၵႂႃႇၵိၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ တႃႇႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ဢူဝ်း ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႈတႆႈ။ ပေႃးၸိူင်ႉၼင်ႇၼၼ် လိူၼ်ၸဵင်မႂ်ႇ ၽႆးၸပ်းတဵၼ်းတႆႈ တၼင်းၼူၺ်ႇဝၼ်းတိတ်ႉတီႈ 8 တၼင်းလႃႇဝၼ်းၸၼ်တီႈ 9 ဢၢင်ႇၵႃႇဝၼ်းၵၢၼ်းတီႈ 10 ယဝ်ႉၵေႃႈ ဢမ်ႇလီၵၢတ်ႇလီၵျႃႉၵေႃႈ တၼင်းၼူၺ်ႇဝၼ်းတိတ်ႉတီႈ 15 လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်မူၼ်းႁူၺ်ဢွၼ်တၢင်းသုတ်း ၼမ်ႉၵတ်ႉတၢင်းၵႅၼ်ႇတၢင်းလႅၼ်လႄႈလိူၼ် မႃးႁူပ်ႉထူပ်းၺႃးၵၼ်ထႅင်ႈ ၼႂ်းလိူၼ်ၸဵင်မူၼ်း။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူႈၵႆႈလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ၼႂ်းဝဵင်းပုၵ်ႈၸေႃႇၵူႈၵႆႈလႆႈ တီႈလဵဝ်ၵူၺ်းၶႃႈ တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆး ပွတ်းၵၢင်မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉၼႆလႄႈ တေႁဵတ်းႁၢင်ႈသၢင်ႈပွင်လွင်ႈလႂ်ၵေႃႈ သိၵူႈၸဵၼ်ၸႃး သွၼ်ၼပ်ႉတွၵ်ႇ တေႃႇၵၢမ်ႇၸတႃႇတူဝ်ၸဝ်ႈၵဝ်ႇႁႂ်ႈလီလီ။ ဢမ်ႇၼၼ်ၵေႃႈ တွင်ႈထၢမ်တေႃႇသြႃႇသမႃး တီႈႁဝ်းၼပ်ႉယမ်ၵူႈၵႆႈသေလႄႈ တေပဵၼ်ပုၼ်ႈၽွၼ်းလီ ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတႅၵ်ႇယၢႆႈ ၽူဝ်မေးတေဢမ်ႇလႆႈပၢႆႈပႅတ်ႈၵၼ် ပေႃႈမႄႈလုၵ်ႈတေဢမ်ႇလႆႈတႅၵ်ႇယၢႆႈပၢႆႈပႅတ်ႈၵၼ် တေပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇဢေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယူင်ႇၵေႃႈလႆႈၶႃႈ။ ၵပ်းသိုပ်ႇတွင်ႈထၢမ်တီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၼၼ်ႉ ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ၸိူင်ႉၼၼ်ၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ်၊ ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ၶေႃပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ၶိုင်ၼၼ်ႉၵေႃႈ ႁႂ်ႈယႃႇလိုမ်းၵၼ်။ ႁၼ်ၸႂ်ဝၢၼ်ႁႃႉ ပေႃးၸၢႆးတေပႅၵ်ႇၸႂ် ၶၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း။ ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇ ၼွင်ႉတၢမ်ၸႂ်။ ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၸူမ်းတႄႉတႄႉၶႃႈ ၸႂ်ထိုင်မိူဝ်ႈႁၵ်ႉၵၼ်ၶႃႈ ၼွင်ႉၼၢင်းမူၺ်ဢူး ပီႈၼွင်ႉႁဝ်းၶႃႈ ႁွင်ႉၵိလိတ်ႈၵၼ်တင်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇပုၼ်ႈပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ တႃႇႁဝ်းတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႄႈ လႆႈပၢတ်ႇလႆႈဢဝ် တင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ လူင်းဢလၢင်း ယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇၵူဝ်းၵႂႆႇတႄႉတႄႉ ၶွင်တႄႉတႄႉ တီႈၵျွင်းမီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇၶၢႆၶူဝ်းၵုၼ်ႇ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ပေႃးၺႃးဝၼ်းၸၼေႇ ဝၼ်းသဝ် ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီၶဵဝ်လႄႈ သီပိူၵ်ႇမၢၵ်ႇၸွၵ်ႇ လႄႉၵၼ်ၼုင်ႈၶူဝ်းလဵင်းသီ သွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇ သီလႅင်သီၶွင်ႇ သီလိူင် သီၶမ်း မႃးၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶႃႇယဝ်ႉၼႆၵေႃႈ ႁဵတ်းၵႅင်ၸလမ်ယူႇၼႂ်းၸႂ်။ ၸလမ်ယူႇၼႂ်းၸႂ်ၼႆႉ ပိူၼ်ႈၸႂ်ၽၢင်မေႃႈၽၢင်ဝၢၼ် ပိတ်ႉလုၵ်ႈပိတ်ႉမေး ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်းၵၼ် ၸႂ်ႁဵတ်းၵႅင်ၸလမ်ယူႇၼႂ်းၸႂ်သေလႄႈ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶႃႇ ၸႂ်ၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီ ပေႃးၺႃးဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃး ၵူဝ်းမိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼႆႉၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်ႇၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း ဢၼ်ၼႆႉတၢင်းမိူင်းတႆး ပုၵ်ႉၸေႃႇၶွင်တႄႉတႄႉလႆႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 7 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူဝ်တီႈ 1 ပီႈၼွင်ႉတႆးႁဝ်းၶႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်းၶႃႈ။ ပေႃးပဵၼ်လိူၼ်ၸဵင် ၶိူဝ်းတႆးႁဝ်း ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၺႃးဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပဵၼ်ဝၼ်းၵဝ်းၵွင်ပႃး ဢမ်ႇလီႁဵတ်းမႃႇသႃႇပၢင်သွမ်း ၽင်ၽီၽဝ်ၽီပႃး တၢင်းတေဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉထွင်ႇၼမ်ႉၼႃး သွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မွၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပူဝ်ႇ ၽူႈဢွၼ်ႁူဝ်ထူဝ်းတၢင်း ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ တေလႆႈလူႉသုမ်းဢေႃႈ။ ၼႃႈဝၢၼ်ႈၼႃႈမိူင်း ဢႃႇၼႃႇတေယုပ်ႈယွမ်းဢေႃႈ။ ၽီၵိၼ်ၵႂၢႆးၶႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ မၼ်းမီးတၢင်းၼမ်ႉမျၢတ်ႈတူဝ်ႈတွၼ်း ပဵၼ်မႁႃႇသရေႃးၵ ဢမ်ႇတၢႆ ဢမ်ႇလူႉႁၢႆတၢႆပႅတ်ႈၵေႃႈ တေၶၢၼ်ၸႂ်ၼႃႇၼၼ်ႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းပႅတ်ႈၶွင်ဝၼ်း ၶွင်ဝုၼ်းၶွင်လိူၼ် ၸၢတ်ႈၸိူဝ်းၼႆႉ ၸိူဝ်းၸၢတ်ႈတေၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ပူႇၸေႃႇမႃးဝႆႉယဝ်ႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈဢထိတ်ႉထၢၼ်ႇသူးတွင်းထိုင် ၵၢဝ်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ လႄႈ လႆႈပတ်ႉလႆႈ လႆႈၽိတ်ႈပၢင်းပူႇၸေႃႇမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်းၼွမ်းဝႆႈ ႁႂ်ႈလႆႈတၢင်းယူႇလီ ႁႂ်ႈလႆႈတၢင်းမၢၵ်ႈမီး ႁႂ်ႈလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈသေလႄႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃးမႃႇ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပႆထိုင်ၵေႃႈ ပၼ်ယိင်းၼွင်ႉ ပႆၽတ်းယၢၼ်မီးယူႇတီႈမိူင်းတႆး မိူဝ်ႈလႂ်ၶိုၼ်းဝတ်းထိုင်ဝၼ်းႁၵ်ႉၵၼ် ၼွင်ႉတေမုင်ႈမွင်းယူႇပဝ်ႇၶႃႈ ပီႈဢူၺ်းသူမီးယူႇမိူင်းလႂ် ၵွမ်ႉႁၵ်ႉပီႈသူင်ႇထိုင်ၶိုၼ်းၼွင်ႉလိုဝ်ႈ ယၢၼ်ၸႂ်ပီႈမၼ်းၵေႃႈၶႂ်ႈႁိုဝ် ၸွင်ႇၸႂ်မီးၼွင်ႉ ပဵၼ်ဢၼ်ႁဝ်းလႆႈၵတ်းယဵၼ် တူဝ်တွၼ်းႁဝ်းယူႇယိၼ်းလီၸိုၼ်ႈဝၢၼ် ၼွင်ႉတေယွတ်ႈသူပၼ် ၵေႃႈႁၵ်ႉတူၺ်းယႃႇပေလိုမ်းၼွင်ႉၼႃႈ။ ထိုင်ၶိင်ႇၶဝ်ၵတ်းမိူဝ်ႈယၢမ်းယူႇ ၼႂ်းဝၼ်းမူၺ်ႇယႂ်ႇယႂ်ႇ ၶွင်တူၵ်းၼမ်ႉ ၶွင်ၸႂ်ၸွမ်းႁၵ်ႉၵၼ်ႁဝ်းမိူဝ်ႈၵွၼ်ႇ ပီႈလႄႈၼွင်ႉၸဝ်ႈၵမ်းဝၼ်း ၼႂ်းမိူင်းသူယူႇၵမ်းၵၼ် ယၢမ်းၼႆႉတႄႉ ဢမ်ႇႁၼ်မီးယဝ်ႉလႃႈ။ ဢူဝ်ႈ ၸႂ်ၼွင်ႉယိင်းပဵၼ်တၢင်းလူလႅဝ် ပီႈတႄႉပီႈယူႇတီႈၵႆ ၶၼ်ၶႅင်ၵေႃႈမွၼ်ႇ ၵဵဝ်ႇ